ၼေႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ၶဝ်ႈမႃးမီးယူႇႁႃႈႁူၵ်းၵေႃႉ မီးလၢႆၵေႃႉၵေႃႈ ၶႃႈတေလၢတ်ႈၵႂႃႇတီႈ ၶႃႈတေဢမ်ႇပႂ်ႉဝႃႈ ပေႃးပီႈၼွင်ႉၶဝ် ၶဝ်ႈမႃးၵႃႈၼၼ်ႉ ၶႃႈၸင်ႇၵွႆႈလၢတ်ႈ ၶဝ်ႈမႃးၵႃႈၼၼ်ႉ ၶႃႈၸင်ႇၵွႆႈဢုပ်ႇၼႆ ဢမ်ႇၸႂ်ႈၶႃႈၼေႃႈ။ ၶၢဝ်းယၢမ်းႁႅင်းၼႅတ်ႉၼႆႉၵေႃႈ မၼ်းပႂ်ႉၶႃႈ။ ယဝ်ႉၵေႃႈ တီႈၶႃႈသၢင်ႈၾႆးမၼ်းဝႆႉၼႆႉ မၼ်းတေသဵင်ႈၶႃႈၼႆႉ မီး 17% ၵူၺ်း။ ပေႃးလႆႈလၢတ်ႈၼမ်ၶႃႈၼေႃႈ မိူဝ်ႈၼႆႉတႄႉ လၢတ်ႈဢိတ်းဢွတ်းဢိတ်းဢီႈၶႃႈၼေႃႈ။ ၸဝ်ႈၶူးသီထမ်ႇမ ဝတ်ႉၽႃႉဝိၼ်းဢိၼ်းႁဝ်းၶႃႈ ႁေႃးဝႆႉဝႃႈ တႃႇတေလုၵ်ႉၽိုၼ်ႉၼႆႉ တႃႇတေလုၵ်ႉၽိုၼ်ႉၽူႈၶဵၼ်ၼႆႉ လူဝ်ႇလႆႈလုၵ်ႉၽိုၼ်ႉတူဝ်ၸဝ်ႈၵဝ်ႇဢွၼ်တၢင်းၼႆၶႃႈ။ မႅၼ်ႈတႄႉတႄႉၶႃႈၼေႃႈ။ လုၵ်ႉၽိုၼ်ႉတူဝ်ၸဝ်ႈၵဝ်ႇဢွၼ်တၢင်းလႂ်ၼႆ လုၵ်ႉၽိုၼ်ႉပႅတ်ႈတီႈဢၼ်ဢမ်ႇလီၼႂ်းၸဝ်ႈၵဝ်ႇ လုၵ်ႉၽိုၼ်ႉတီႈဢၼ် ဢၵျၢင်ႉႁဵတ်းမႃးဢမ်ႇလီၸိူဝ်းၼၼ်ႉ လူဝ်ႇလႆႈလုၵ်ႉၽိုၼ်ႉပႅတ်ႈသဵင်ႈသဵင်ႈ။ ဢၼ်ပဵၼ်ၽူႈၶဵၼ်ၼႂ်းတူဝ် ဢၼ်ပဵၼ်ၽူႈဢမ်ႇလီၼႂ်းတူဝ်ႁဝ်း ၼႂ်းမူႇႁဝ်း ၼႂ်းၸုမ်းႁဝ်း ၼႂ်းၸိူဝ်ႉၼႂ်းၶိူဝ်းႁဝ်း ၸိူဝ်းၼၼ်ႉႁဵတ်းမႃးလႄႈ ဢမ်ႇထုၵ်ႇလွင်ႈမႅၼ်ႈလၢႆးၼၼ်ႉ တင်းမူတ်းတင်းသဵင်ႈၸိူဝ်းၼၼ်ႉ လႅၵ်ႈလၢႆႈပႅတ်ႈလႄႈ လုၵ်ႉၽိုၼ်ႉပႅတ်ႈသဵင်ႈသဵင်ႈ။ ႁႂ်ႈမၼ်းမီးဢၼ်ၶိုၵ်ႉဢၼ်ၵျႃႉဢၼ်ၶႅၼ်ႇ ႁႂ်ႈမၼ်းမီးၼမ်ႉၵတ်ႉ ႁႂ်ႈမၼ်းမီးၽွၼ်းလီ တွၼ်ႈတႃႇတေဢွင်ႇပေႉၵူႈလွင်ႈလွင်ႈၼၼ်ႉ ႁဝ်းႁႃးၸင်ႇၵွႆႈ မႃးလုၵ်ႉၽိုၼ်ႉၽူႈၶဵၼ်ၵၼ်ၼေႃႈ။ ပေႃးၶႃႈမီးၼမ်ႉၵတ်ႉ ပေႃးၶႃႈမီးတၢင်းၶႅၼ်ႇ ပေႃးၶႃႈမီးလွင်ႈလူင်ႉလႅၼ်ႇ တႃႇတေလုၵ်ႉၽိုၼ်ႉၽူႈၶဵၼ်ၼၼ်ႉ ႁႂ်ႈလႆႈဝႃႈၼၼ် တေႁိုဝ်လႆႈၶႃႈ။ ဢမ်ႇလိူဝ်ၽူႈၶဵၼ်ဢၼ်မီးယူႇၼႂ်းတူဝ်ႁဝ်း ၼႂ်းၸႂ်ႁဝ်း ဢၼ်ႁဝ်းၶႃႈႁဵတ်းၽိတ်းႁဵတ်းပိူင်ႈ ၵိၼ်ၽိတ်းၵိၼ်ပိူင်ႈ လၢတ်ႈၽိတ်းလၢတ်ႈပိူင်ႈၸိူဝ်းၼႆႉ ႁဝ်းယင်းဢမ်ႇမူၼ်ႉမႄးလႆႈ ႁဝ်းယင်းဢမ်ႇၵႄႈၶႆပၼ်ႁႃလႆႈ။ ႁဝ်းသမ်ႉတႃႇတေၵႂႃႇလုၵ်ႉၽိုၼ်ႉၽူႈၶဵၼ် တဵမ်ဝၢၼ်ႈတဵမ်မိူင်းၼႆႉ တေလုၵ်ႉၽိုၼ်ႉလႆႈၶႃႈ။ ဢၼ်ၼႆႉၶႃႈႁၼ်လီ ႁူဝ်ပၢၵ်ႇတဵမ်ၶႃႈၼေႃႈ။ ပၢင်တၢၼ်ႈၶႆႈၸဝ်ႈၶူးသီရိထမ်ႇမ ဝတ်ႉၽႃႉဝိၼ်းဢိၼ်းႁဝ်းၶႃႈ ႁေႃးဝႆႉၼၼ်ႉၶႃႈၼေႃႈ။ မၼ်းၶႅမ်ႉတႄႉတႄႉၼႆၶႃႈ။ ပီႈၼွင်ႉၶဝ်မႃးတူၺ်းမႃးထွမ်ႇ မီးယူႇသီႇၵေႃႉၶႃႈၼေႃႈ။ ယိၼ်းလီၶႃႈ။ သင်ပီႈၼွင်ႉၶဝ် ၶႂ်ႈတႅမ်ႈတၢင်ႇပၼ်တၢင်းထိုင်မႃး တႅမ်ႈပၼ်တၢင်းထိုင်မႃးလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵမ်းၼႆႉ ဢၼ်တီႈ ၵူၼ်းႁၢင်ႈၸႃႉသေလႄႈ ဢမ်ႇမီးၽႂ်ၵျိူၵ်ႈ။ ၵူၺ်းၵႃႈ မၼ်းသမ်ႉ ၼႂ်းတူဝ်မၼ်းၼၼ်ႉ ပဵၼ်လွင်ႈဢၼ်ၵျႃႉလိူဝ်ပိူၼ်ႈ မၢင်ၵေႃႉၼႃႇၶႃႈၼေႃႈ။ ဢၼ်ၼႆႉပဵၼ်တီႈ ပိူၼ်ႈဢမ်ႇႁူႉႁၢင်ႈၽၢင်ၽၢႆႇၼႂ်းလႄႈ ပိူၼ်ႈႁၼ်ႁၢင်ႈၽၢင်ၽၢႆႇၼွၵ်ႈဝႆႉၶႃႈၼေႃႈ။ မိူၼ်ၼင်ႇၸႅၵ်ႇမႃႇ ၸဝ်ႈၶူးသီရိထမ်ႇမႁဝ်းၶႃႈ ႁေႃးၼၼ်ႉၶႃႈၼေႃႈ။ မိူဝ်ႈမၼ်းဝူၼ်ႉဝႆႉဝႃႈ ၶၢဝ်းတၢင်းၼႃႈ 40 ပီတၢင်းၼႃႈၼႆႉ ႁဝ်းလူဝ်ႇႁူႉလိၵ်ႈၽႃႇသႃႇဢင်းၵိတ်ႉဢိူဝ်ႈ ႁဝ်းလူဝ်ႇႁူႉဢၼ်ၼႆႉၼႃႇၼႆ မႅၼ်ႈဢေႃႈၶႃႈ တီႈလူဝ်ႇႁူႉၼၼ်ႉၶႃႈၼေႃႈ။ ၵမ်းၼႆႉ မၼ်းၶတ်းၸႂ်ႁူႉမႃး ႁဵၼ်းမႃး ၵမ်းၼႆႉ ၵျႃႇပၢၼ်ႇၶဝ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၶဝ်ႈမိူင်းမႃး သမ်ႉလူဝ်ႇၵူၼ်းႁူႉၽၢႆႇဢင်းၵိတ်ႉ။ ပေႃးမီးၵူၼ်းႁူႉၽၢႆႇဢင်းၵိတ်ႉမႃးၵေႃႈ ပိူၼ်ႈႁႃၽႂ်ၶႃႈ ၵႂႃႇႁႃၸႅၵ်ႇမႃႇၵၼ်ၼေႃႈ။ ၸႅၵ်ႇမႃႇၼႆႉ လူင်းလႅၼ်ႇၽၢႆႇဢင်းၵိတ်ႉၼႆ မၼ်းၵေႃႈလၢတ်ႈ ပဵၼ်ၵူၼ်းပိၼ်ႇၽႃႇသႃႇပိူၼ်ႈ။ ပေႃးပဵၼ်ၵူၼ်းပိၼ်ႇၽႃႇသႃႇမၼ်းပိူၼ်ႈၼႆၼႆ ပိူၼ်ႈလႆႈထွမ်ႇလႆႈယိၼ်းဢဝ်ၼႆ ယွၼ်ႉပိူဝ်ႈၵူၼ်းၵေႃႉၼႆႉ မႃးပိၼ်ႇၽႃႇသႃႇပၼ်ႁဝ်း ႁဝ်းၵေႃႈတေၸွႆႈထႅမ် တီႈဢၼ်မၼ်းပဵၼ်လႆႈၵၼ်ၼေႃႈ။ ယဝ်ႉၵေႃႈ ငိုၼ်းၵေႃႈလႆႈထႅင်ႈတၢၼ်ႇၼိုင်ႈ။ တီႈဢၼ်ပိူၼ်ႈႁၼ်လီမၼ်းမႃးပိၼ်ႇၽႃႇသႃႇပၼ်ၼႆၵေႃႈ ပိူၼ်ႈယိၼ်းႁူမ်ၸူမ်းၵေႃႈ ပိူၼ်ႈတေပၼ်ငိုၼ်း သူးငိုၼ်းလၢပ်ႈထႅင်ႈတီႈၼိုင်ႈၶႃႈၼေႃႈ။ ၵမ်းလိုၼ်းမႃး ၸဝ်ႈၵဝ်ႇမီးထုရၵိတ်ႉဢီႈသင် ၼႂ်းသုၼ်ႇတူဝ် ၼႂ်းၼႃႈႁိူၼ်း မီးၵၢၼ်ငၢၼ်းၸိူင်ႉႁိုဝ် ပိူၼ်ႈတေထၢမ်မႃးၶႃႈၼေႃႈ။ ပေႃးၶႃႈၵပ်းသိုပ်ႇၵူၼ်းၼွၵ်ႈမိူင်းၶႃႈၼႃႇ ပေႃးပိူၼ်ႈထၢမ်မႃးလႄႈ ၼႂ်းၼႃႈၵၢၼ်ႁဝ်းၶႃႈၼၼ်ႉ ပႆႇၶိုၵ်ႉပႆႇၶႅမ်ႉ တိုၵ်ႉပဵၼ်ပေႃႈႁႆႈမႄႈၼႃး တိုၵ်ႉပဵၼ်ၵူၼ်း ပဵၼ်လုၵ်ႈလဵင်ႉလုၵ်ႈလေႃးပိူၼ်ႈ ၸိူင်ႉၼႆၸိူင်ႉၼႆၼႆႉ ပေႃးႁဝ်းလၢတ်ႈၶႃႈ ပေႃးၶႃႈလၢတ်ႈၵႂႃႇၸိူင်ႉၼႆၼႆ ၵူၼ်းၵေႃႉဢၼ်ပဵၼ်ၵူၼ်းမီးငိုၼ်းၶဝ် မီးၶမ်းၶဝ် ၶဝ်ႈမိူင်းၶဝ်မႃးၼၼ်ႉၼႆႉ ပိူၼ်ႈတေဝႃႈ ၸွင်ႇမီးတီႈတေတင်ႈႁူင်းငၢၼ်းၼႃႇ ၸွင်ႇတေမီးတီႈတင်ႈၵုမ်ႇပၼီႇဢၼ်ၼႆႉၼႃႇ ပိူၼ်ႈတေထၢမ်မႃးၵၼ်ၼေႃႈ။ ပေႃးထၢမ်မႃးၶဝ်ၵေႃႈ မီးဢိူဝ်ႈ ၶႃႈတေႁႃပၼ် ၶႃႈတေတိတ်းတေႃႇပၼ်။ ႁဝ်းမီးတီႈလိၼ်သေတႃႉၵေႃႈ ႁဝ်းၵႂႃႇတိတ်းတေႃႇတီႈလိၼ်ပၼ် တိတ်းတေႃႇတီႈလိၼ်တႆးၵေႃႈလႆႈသေ ပီႈၼွင်ႉႁိမ်းႁွမ်းမႃး ၼႂ်းဝၢၼ်ႈၼႂ်းသူၼ်ႁဝ်းၼႆႉၵေႃႈ ၵႂႃႇတိတ်းတေႃႇပၼ်ၶဝ် ၵႃႈၼႆႉၶႃႈဢေႃႈ တီႈၼၼ်ႈတီႈၼႆႈ ႁဝ်းၵႂႃႇတိတ်းတေႃႇပိူၼ်ႈ ၽၢႆႇၶႄႇႁူႉ ၽၢႆႇဢင်းၵိတ်ႉႁူႉၼႆႉ မၼ်းလႆႈၼမ်ႉတွၼ်းၽွၼ်းလီမႃးတီႈၼႆႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၸႅၵ်ႇမႃႇပဵၼ်သထေးမၢႆၼိုင်ႈ ၼႂ်းၵမ်ႇၽႃႇၼႆႉၶႃႈ။ ၵူၼ်းၸိူဝ်းဢၼ်ဝႃႈ ပိူၼ်ႈႁၢင်ႈလဵၵ်ႉမၼ်းၵၼ်ၼေႃႈ မၼ်းၸႂ်တူၵ်းၶဝ်ဢႃႈ မၼ်းၵႂႃႇၶဝ်ႈယွၼ်းႁဵတ်းၵၢၼ် ၼႂ်းႁူင်းၵၢၼ်ပိူၼ်ႈၼႆႉ လၢႆပီဢိတ်းၶႃႈ ၶႃႈလိုမ်းပႅတ်ႈယဝ်ႉၶႃႈၼေႃႈ။ ပီႈၼွင်ႉၶဝ်ထွမ်ႇၼႂ်းဢၼ်ၶႃႈတၢင်ႇဝႆႉၼႂ်းၽဵတ်ႉၶႃႈ ယူႇလႂ်ၵေႃႈပဵၼ်တႆးၼႆၶႃႈၼေႃႈ။ ဢေႃႈ ယူႇတႆးသိုပ်ႇပဵၼ်တႆးၼႆၶႃႈၼေႃႈ။ ၼႂ်းၽဵတ်ႉၼၼ်ႉ ၶႃႈတၢင်ႇလူင်းဝႆႉၶႃႈ။ ၵႂႃႇယွၼ်းႁဵတ်းၵၢၼ်လုၵ်ႈလဵင်ႉပိူၼ်ႈ ၼႂ်းႁူင်းငၢၼ်းလႂ်ၵေႃႈ ပိူၼ်ႈဢမ်ႇဢဝ်ဢႃႈ။ ၼႃႈတႃၵေႃႈႁၢင်ႈၸႃႉ ယဝ်ႉၵေႃႈ သမ်ႉပဵၼ်ၵူၼ်းတူဝ်တႅမ်ႇ ႁဵတ်းၼႆၶႃႈၼေႃႈ။ ပိူၼ်ႈတူၺ်းၽၢႆႇၼွၵ်ႈသေလႄႈ ဢမ်ႇႁၼ်ၽၢႆႇၼႂ်းမၼ်းၼေႃႈ။ ၵူၼ်းမီးၼမ်ႉၵတ်ႉ ၵူၼ်းမီးပၢႆးပိင်ႇၺႃႇ ၵူၼ်းမီးပၢႆးဝူၼ်ႉလီၼႆႉ ဢမ်ႇၸႂ်တူၵ်းၶႃႈဝႃႈ။ ပိူၼ်ႈၶႂ်ႈႁၼ်ၽိတ်းမၼ်းၵႃႈႁိုဝ်ၵေႃႈ မၼ်းဢမ်ႇၸႂ်တူၵ်းဢႃႈ၊ ပိူၼ်ႈၸင်းမၼ်းၵႃႈႁိုဝ်ၵေႃႈ ဢမ်ႇၸႂ်တူၵ်းၶႃႈ။ မၼ်းမီးၼမ်ႉၵတ်ႉၼႂ်းသုၼ်ႇတူဝ်မၼ်းၶႃႈၼႃႇ။ ၼမ်ႉၵတ်ႉမၼ်းဝၼ်းၼၼ်ႉၼႆႉ ပေႃးမၼ်းပႆႇထူၵ်ႈဢွၵ်ႇမႃးၼႄပိူၼ်ႈၼႆ ပိူၼ်ႈပႆႇႁူႉၶႃႈၼႃႇ။ ဝၼ်းၼိုင်ႈမႃး ပေႃးထူၵ်ႈဢွၵ်ႇမႃးၼႄပိူၼ်ႈၵေႃႈ ပဵၼ်တီႈဢၼ်တႅၵ်ႈၼိူင်းၵၢၼ် ၵူၼ်းထၢင်ႇလဵၵ်ႉၵၼ်ၼႂ်းၵမ်ႇၽႃႇတင်းသဵင်ႈၶႃႈ ဝၼ်းမိူဝ်ႈၼႆႉ ၸႅၵ်ႇမႃးၶႃႈၼေႃႈ။ သထေးမၢႆၼိုင်ႈ ၵမ်ႇၽႃႇ ၵူၺ်းၵႃႈယူႇမိူင်းၶႄႇၶႃႈၼေႃႈ။ ပဵၼ်ၸႅၵ်ႇမႃးမိူင်းၶႄႇၶႃႈၼႃႇ။ ယွၼ်ႉၼႆလႄႈ ဢၼ်ႁဝ်းၶႃႈပဵၼ်ၵူၼ်းႁၢင်ႈၸႃႉ ပဵၼ်ၼၼ်ပဵၼ်ၼႆဢေႃႈၼႆ ဢမ်ႇႁၢင်ႈလီ ဢမ်ႇႁၢင်ႈလဝ်ႈ ပေႃးႁဝ်းယင်းမီးၼမ်ႉၵတ်ႉၼႆ မၼ်းၵႄႈၼႃႇၶႃႈ။ ၵဵဝ်ႇတီႈၼႃႈတႃၵၼ်ၼေႃႈ။ မၢင်ၵေႃႉပဵၼ်ၵူၼ်းႁၢင်ႈလီ ၼမ်ႉၵတ်ႉတၢင်းၶႅၼ်ႇၸဝ်ႈၵဝ်ႇ ဢမ်ႇမီးၼႆ မီးလွင်ႈသင်ၶႃႈလႃႇ၊ မီးလွင်ႈသင်ၶႃႈၼေႃႈ။ ႁၢင်ႈလီယူႇ မၢင်ၵေႃႉ ဢဝ်ၵႂႃႇပဵၼ်ၶီႈလဝ်ႈ ၵႂႃႇပဵၼ်ၶီႈယႃႈ ၵႂႃႇပဵၼ်တီႈၶီႈပိူၼ်ႈဝႃႈပိူၼ်ႈၼႄး ပိူၼ်ႈသႄႉလဵၼ်ႈ ၸွင်ႇၶႅမ်ႉၶႃႈ ဢမ်ႇၶႅမ်ႉၶႃႈၼေႃႈ။ ႁဝ်းလႆႈၽူဝ်ႁၢင်ႈလီမႃးၵေႃႈ သမ်ႉပဵၼ်ၽူဝ်ၶီႈယႃႈ ၸွင်ႇၵျႃႉၶႃႈ။ ႁဝ်းလႆႈၽူဝ်ၵေႃႉဢၼ်ဢမ်ႇႁၢင်ႈလီမႃး လႆႈပဵၼ်သထေး ၼၼ်ႉမၼ်းၸွင်ႇၵျႃႉၶႃႈ။ ဢၼ်လႂ်ၵျႃႉလိူဝ်ဢၼ်လႂ်။ ဢၼ်ၼႆႉ ဢမ်ႇလႆႈဝႃႈမႃးၶဝ်ႈၶၢင်ႈၽူႈၸၢႆးၶႃႈၼႃႇ။ ၽူႈၸၢႆးဢၼ်ဢမ်ႇႁၢင်ႈလီသေလႄႈ ၸႂ်ဢမ်ႇလီၵေႃႈမီးယူႇၶႃႈၼေႃႈ။ ယူႇလဵဝ်ၶႃႈ မေႃလိူင်ႈမေႃထတ်းၶႃႈၼႃႇ။ ၵမ်းၼႆႉ ပိူၼ်ႈထၢမ်မေးၼၢင်းမၼ်းဝႃႈ ႁဵတ်းသင်လႄႈ မႃးဢဝ်ၽူဝ်ၵူၼ်းၸိူင်ႉၼႆ ၼႃႈတႃၵေႃႈဢမ်ႇႁၢင်ႈလီ တူဝ်ၶိင်းၵေႃႈပွၵ်ႈထႅင်ႈၼႆၶႃႈဝႃႈ။ ၵမ်းၼႆႉ ၽူႈယိင်းမေးဢၼ် မေးၼၢင်းမၼ်းၼၼ်ႉ တွပ်ႇပိူၼ်ႈဝႃႈ ႁဝ်းပႆၶိုၼ်ႈႁူင်းႁဵၼ်းၸွမ်းၵၼ်ၵၼ်ၶႃႈဢေႃႈ။ မိူဝ်ႈပၢၼ်ႁဝ်း ၶႃႈၵေႃႈလႄႈ ၶႃႈၵေႃႈဢမ်ႇလႆႈၸႂ် ၶႃႈၵေႃႈဢမ်ႇဝူၼ်ႉထိုင်ဝႃႈ တေမႃးဢဝ်မၼ်းသေဢိတ်းၼႆၶႃႈဝႃႈ။ ၵူၺ်းၵႃႈ ၵူၼ်းဢၼ်ႁၢင်ႈလီၼၼ်ႉ သမ်ႉဢမ်ႇႁဵတ်းလႆႈၼင်ႇမၼ်းႁဵတ်းလႆႈၶႃႈ၊ ဢမ်ႇလၢတ်ႈလႆႈၼင်ႇမၼ်း မိူၼ်ၼင်ႇမၼ်းလၢတ်ႈလႆႈ၊ ဢမ်ႇပဵၼ်လႆႈၼင်ႇမၼ်းပဵၼ်လႆႈၶႃႈ။ ၵမ်းၼႆႉ မၼ်းသမ်ႉဢမ်ႇႁၢင်ႈလီ၊ ၵူၺ်းၵႃႈ မၼ်းႁဵတ်းၵၢၼ်ၼႆႉ ၵျႃႉလိူဝ်ၵူၼ်းႁၢင်ႈလီပႅတ်ႈ၊ တၢင်းဝူၼ်ႉမၼ်းၼႆႉ ၵျႃႉလိူဝ်ၵူၼ်းႁၢင်ႈလီပႅတ်ႈ။ မၼ်းၵေႃႈလိူၵ်ႈတီႈဝႃႈ ၵူၼ်းၵေႃႉဢၼ် မီးၼမ်ႉၵတ်ႉသေလႄႈ ဢမ်ႇႁၢင်ႈလီၼႆႉ ပဵၼ်ၽွၼ်းလီတႃႇ ၼႂ်းၼႃႈႁိူၼ်းၵႃႈ ပဵၼ်ၽွၼ်းလီပႃး တႃႇၵူၼ်းတင်းၼမ်ဢေႃႈၼႆ။ ၵူၼ်းၼၢင်းယိင်းၵေႃႉဢၼ်လိူၵ်ႈၽူဝ်ၸိူဝ်းၼႆႉ ပဵၼ်ၵူၼ်းဝူၼ်ႉၵႂၢင်ႈႁၼ်ၵႆ ပဵၼ်ၵူၼ်းတႅတ်ႈသႅဝ်းတႄႉတႄႉၶႃႈ။ မၢင်ၵေႃႉဝႃႈ မီးသင်ၵႄႈၽူဝ်ၼႆႉ ပေႃးဝႃႈမၼ်း ဢမ်ႇလႅတ်းၵေႃႈၵႄႈ ဢမ်ႇလဝ်ႈဢေႃႈ ဢမ်ႇမီးငိုၼ်းမီးၶမ်းၼႆႉ ဢမ်ႇမီးပိၺ်ႇၺႃႇၵႄႈ ပေႃးမၼ်းႁၢင်ႈလီၵေႃႈပေႃးၼႆၶႃႈ။ မၢင်ၵေႃႉဢဝ်တၢင်းႁၢင်ႈလီၶႃႈ။ ၵူၺ်းၵႃႈ မၼ်းပေႃးၶႃႈ ၽိူဝ်ႇဢဝ်မႃးၼႆၵေႃႈ ယူႇၸွမ်းၵၼ်ႁိုင်မႃးၼႆ ပဵၼ်တီႈသႄႉ ပဵၼ်တီႈၼႄး ပဵၼ်တီႈဝၢင်းၵၼ်လၢႆလၢႆၶႃႈ။ ၸႂ်ႈၶႃႈ။ မႃးလၢတ်ႈလွင်ႈ ၸိူဝ်းၼႆႉဢိတ်းၶႃႈၼေႃႈ။ ၵမ်းၼႆႉ မႃးထတ်းသၢင်လွင်ႈ တီႈၶႃႈတၢင်ႇလူင်းမႃးတီႈ ၼၢင်းယိင်းၶႃႈၼေႃႈ။ မႃးလၢတ်ႈထႅင်ႈပႅၵ်ႈသွင်ၶႃႈ။ မၼ်းၵေႃႈ ပႅၵ်ႈထီႉၼိုင်ႈ လွင်ႈၸဝ်ႈၶူးသီထမ်ႇမႃႉႁဝ်းၶႃႈ ႁေႃးပၢင်တၢၼ်ႈၶႆႈၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၼၢင်းယိင်းမၢင်ၵေႃႉဝႃႈ ဢဝ်ၽူဝ်ၼႆႉ တုၵ်ႉၶၼႃႇ သုၵ်ႉသၵ်ႉၼႃႇ ပေႃးပဵၼ်မႄႈႁၢင်ႉမႃးၼႆ ၵျေႃႇၼႃႇႁေ ၼႆၶႃႈဝႃႈ။ ၵမ်းၼႆႉ ၽိူဝ်ႇပဵၼ်မႄႈႁၢင်ႉမႃး သမ်ႉၶိုၼ်းၵႂႃႇႁႃၸူႉထႅင်ႈဢေႃႈၶႃႈၼေႃႈ။ တီႈဝႃႈပဵၼ်မႄႈႁၢင်ႉၼႆ ၵျေႃႇၼႃႇ သမ်ႉၶိုၼ်းၵႂႃႇႁႃထႅင်ႈ။ ပေႃးမၼ်းၵျေႃႇတေႁႃထႅင်ႈယင်းၶႃႈ။ ဢၼ်ၼႆႉ ၶႂ်ႈၽၢၵ်ႇထိုင်မႄႈႁၢင်ႉ ၸိူဝ်းဢၼ်ၶႂ်ႈ ၸိူဝ်းဢၼ်ပဵၼ်မႄႈႁိူၼ်းသေလႄႈ သမ်ႉၶႂ်ႈပႅတ်ႈၽူဝ် ၶႂ်ႈပဵၼ်မႄႈႁၢင်ႉၼၼ်ႉ ပေႃးဝႃႈမီးၽူဝ်လႄႈၵျေႃႇၼႆ ဢမ်ႇလူဝ်ႇႁႃၽႂ်ထႅင်ႈၶႃႈၼေႃႈ။ ပႅတ်ႈၵႂႃႇၵေႃႈ တေႃႇပေႃးတၢႆၶႃႈလႄႈ ယႃႇပေဢဝ်။ ၵူၼ်းၵေႃႉပဵၼ်ၽူႈၸၢႆးဢဝ် ပေႃးဢမ်ႇမီးမေးၼႆ ၵျေႃႇၼႃႇႁေၼႆၵေႃႈ ပေႃးဢမ်ႇမီးမေးၼႆၵေႃႈ ပႅတ်ႈၵႂႃႇၼႆၵေႃႈ ယႃႇပေဢဝ်ထႅင်ႈၶႃႈ။ တေႃႇထိုင်ပေႃးတၢႆၼၼ်ႉ ပိူၼ်ႈႁွင်ႉဝႃႈ ပေႃးဢမ်ႇမီးမေးၼႆ ၵျေႃႇ ပိူၼ်ႈဝႃႈၼၼ်ၶႃႈၼႃႇ။ ၵမ်းၼႆႉ မၢင်ၵေႃႉဝႃႈ ဢမ်ႇမီးမေးၼႆ ၵျေႃႇၼႃႇႁေၼႆ ပေႃးထၢင်ႇမၼ်းၵျေႃႇၼႃႇ ႁႅင်းၵႂႃႇႁႃဢုပ်ႇႁႃသၢဝ်၊ ပေႃးမၼ်းၵျေႃႇၼႃႇ ႁႅင်းၵႂႃႇႁႃၶႅၼ်ၵၼ် ယၢင်ႇမႄႈယႃႈမႄႈယိင်း။ မၢင်ၵေႃႉၵႂႃႇၶႅၼ်ၵၼ် မႄႈယႃႈမႄႈယိင်း ၽိတ်းၵၼ် ပေႃးၶႃႈပေႃးၽၼ်းပေႃးတႅင်းၵၼ်ၵေႃႈမီးၶႃႈ။ မၢင်ၵေႃႉၼႆႉ မၼ်းပဵၼ်ၸိူင်ႉၼႆၼမ်ၼႃႇ။ မိူဝ်ႈႁဝ်းမီးမေးၼႆ ၵျေႃႇၼႃႇ ႁဵတ်းလႆႈၵူႈလွင်ႈ မၢင်လႆႈၵူႈလၢႆးၼႆ မႅၼ်ႈၶႃႈယဝ်ႉ။ ပေႃးမၼ်းၵျေႃႇၼႆ ႁဝ်းၸၢင်ႈဢဝ်ယင်းႁႃလႃႇမေး။ ပေႃးမၼ်းႁဵတ်းမႄႈႁၢင်ႉလႄႈ ၵျေႃႇၼႃႇၼႆ ၸၢင်ႈႁႃထႅင်ႈႁႃၽူဝ် လူဝ်ႇႁႃၶႃႈ။ ၵမ်းလိုၼ်းမႃးၵေႃႈ ပိူၼ်ႈၵူဝ်ဝႆႉၶႃႈဢေႃႈ။ ၵေႃႉၼၼ်ႉ ၽူဝ်ဢဝ်မႃးသေၵေႃႉ ဢမ်ႇၸႂ်ႈၵေႃႉ ပိူၼ်ႈဝႃႈၼႆၶႃႈၼေႃႈ။ ဝၼ်းမီးယိင်းၵေႃႈ ဝၼ်းၽူႈၸၢႆးၵေႃႈ ၵေႃႉၼၼ်ႉ ဢဝ်မေးမႃးသေၵေႃႉၼၼ်ႉ ၸႂ်ႈၵေႃႉ မၼ်းလီ။ ပိူၼ်ႈတိုၼ်းဝႃႈ သီႇႁႃႈၵေႃႉၼႆႉ ဢမ်ႇလီၵေႃႉ မၼ်းလီ မၼ်းတိုၼ်းလီၵေႃႉဢႃႈ။ ပိူၼ်ႈတိုၼ်းတေဝႃႈၼႆႁဝ်းၶႃႈၼေႃႈ။ ၵၢၼ်ပဵၼ်ၽူဝ်ပဵၼ်မေးၵၼ် ၼႃႈႁိူၼ်းၼႃႈယေးၼႆႉ ၶႃႈတေမႃးလၢတ်ႈ ဝၼ်းမိူဝ်ႈၼႆႉ ႁႂ်ႈမၼ်းၸႅင်ႈလႅင်း ၽႂ်ပဵၼ်ယူႇၼႆၵေႃႈ ၵဵပ်းဢဝ်ၵႂႃႇမူၼ်ႉမႄး ၼႂ်းၼႃႈႁိူၼ်းၼႃႈယေး ၽႂ်မၼ်းၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉတႄႉ ဢမ်ႇဝႃႈပိူၼ်ႈၶႃႈ ဢမ်ႇဝႃႈပိူၼ်ႈၵူၺ်းၶႃႈၼေႃႈ။ ပႃးၶႃႈၵေႃႉၼိုင်ႈ ပေႃးၶႃႈႁဵတ်းဢမ်ႇလီ ဢၼ်ၶႃႈလၢတ်ႈၼၼ်ႉ ဢမ်ႇၸႂ်ႈဝႃႈၼႄးပိူၼ်ႈၵူၺ်းၶႃႈၼေႃႈ။ ပေႃးၶႃႈဢမ်ႇလီၼႆၵေႃႈ မၢင်ၸိူဝ်းမၢင်လွင်ႈ ႁဝ်းလူဝ်ႇမူၼ်ႉမႄး ၼႂ်းသုၼ်ႇတူဝ်ၶႃႈ ပဵၼ်မႃးၸိူင်ႉၼၼ်ၶႃႈၼေႃႈ။ ဢၼ်ပဵၼ်မႃးၼၼ်ႉ ပဵၼ်တွၼ်ႈသွၼ်ၶႃႈ။ ဢဝ်ၼႆႉၵႂႃႇၶၢဝ်းတၢင်းၼႃႈ လူဝ်ႇလႆႈဢွၼ်ၵၼ်ႁဵတ်းၵၢၼ်လီ ဢၼ်ထုၵ်ႇမႅၼ်ႈတိုဝ်ႈၸႂ် ဢၼ်ၼႃႈႁိူၼ်းႁဝ်းၶႃႈ တေၵႂႃႇငၢႆႈၵႂႃႇလီ ဢၼ်ႁဝ်းၶႃႈလူဝ်ႇလႆႈ ယွၼ်ႇယၢၼ်းႁႃၵၼ်သေလႄႈ ပူၵ်းပွင်ၵၼ် ႁူမ်ႈႁွမ်းယူႇၸွမ်းၵၼ်ၵႂႃႇငၢႆႈငၢႆႈၼၼ်ႉ မၼ်းယူႇတီႈလွင်ႈပွင်ႇၸႂ်တင်းသဵင်ႈၶႃႈ။ ၵမ်းၼႆႉ ပေႃးဢမ်ႇမီးၽူဝ်လႄႈ မၼ်းၵျေႃႇၼၼ်ႉ ၵျေႃႇတီႈလႂ်ၶႃႈ။ ဢမ်ႇဝႃႈၵၢၼ်ႁႆႈၵၢၼ်ၼႃး ဢမ်ႇဝႃႈၵၢၼ်လွင်ႈယူႇသၢင်ႈၵိၼ်သဝ်း ဢမ်ႇဝႃႈၵၢၼ်ႁႃငိုၼ်း ဢမ်ႇဝႃႈၵၢၼ်တူၺ်းလုၵ်ႈတူၺ်းလၢင်းၼႆ ၵျေႃႇတီႈလႂ်ၶႃႈ။ ပဵၼ်ၽူႈယိင်းၵေႃႉလဵဝ်ၵူၺ်းတင်းမူတ်းဢႃႈ မၼ်းၵျေႃႇယူႇၶႃႈ ၸိူဝ်းၼႆႉ။ တၢင်းၵျေႃႇမီးတီႈလႂ်ၶႃႈ။ မႂ်ႇသုင်ၶႃႈ ဢမ်ႇႁၼ်ၼႃႈၶႃႈ။ တူၺ်းပၢၵ်ႇၵူၺ်ႈဢေႃႈၶႃႈ ၼႃႈၶႃႈၼႆႉ ဢမ်ႇပေႃးႁၢင်ႈလီ တူၺ်းၵူႈဝၼ်း။ တူၺ်းပၢၵ်ႇၵူၺ်ႈသေလႄႈ ထွမ်ႇသဵင်ဢေႃႈၶႃႈလႄႈ။ တေဝႃႈၼႆ ၼႃႈတဵၼ်တႃၵေႃႈ ဢမ်ႇၸႂ်ႈၵူၼ်းႁၢင်ႈလီ သမ်ႉပဵၼ်ၵူၼ်းၶဵဝ်ႈဝၢင်းထႅင်ႈၶႃႈၼႆႉ။ ဢေႃႈ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉ ဢၼ်ၶႂ်ႈပႅတ်ႈမေးၵေႃႈၼၼ်ႉၼႃႇ ပေႃးၵႂႃႇမီးမေးၵေႃႈ တေၵျေႃႇမွၵ်ႈၵႃႈၼၼ်ႉ တေသိူဝ်းမွၵ်ႈၵႃႈၼၼ်ႉ ၵျေႃႇသိူဝ်းတီႈလႂ်ၶႃႈ။ ပေႃးႁဝ်းမီးမေးယဝ်ႉၼႆ ႁဝ်းတေ ဢမ်ႇဝႃႈၵၢၼ်တဵၵ်းၼမ်ႉႁုင်ၶဝ်ႈ ႁဵတ်းၽၵ်း ၵၢၼ်ၵူႈလွင်ႈလွင်ႈ မႃးႁႃႁဝ်းၵေႃႉလဵဝ်ၵူၺ်းၵၼ်ၼေႃႈ။ မၼ်းၵျေႃႇတီႈလႂ်ၶႃႈ။ ဢၼ်ဝႃႈမီးမေးၼႆႉ ၵျေႃႇၼႃႇႁေၼႆႉ ၵျေႃႇၶႃႈဢေႃႈ။ ပေႃးမီးၵူၼ်းႁဵတ်းလဵင်ႉဢဝ် ပေႃးမီးငိုၼ်းသေလႄႈ ႁႃၸၢႆႇပွႆးတႂ်ႈပွႆးၼိူဝ်သေလႄႈ ႁႃလႄႇၵိၼ်ႁူၼ်ႉၵိၼ်ၶူဝ် ပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉ ဢႃႇယုလႄႈ ၶၢဝ်းယၢမ်းႁဝ်းဝၼ်းၼၼ်ႉ တေတၢႆမိူဝ်ႈလႂ် ဢမ်ႇတၼ်းႁူႉၶႃႈ ဢမ်ႇတၼ်းႁၼ် ဢမ်ႇတၼ်းလၢတ်ႈၶႃႈ ဢမ်ႇတၼ်းလၢတ်ႈၽႂ်ၶႃႈၼေႃႈ။ ၵဝ်တေတၢႆမိူဝ်ႈၽုၵ်ႈ ဢမ်ႇတၼ်းလၢတ်ႈၽႂ်ၶႃႈ။ ၵဝ်တေတၢႆၶမ်ႈၼႆႉမိူဝ်ႈၼႆႉ ၵဝ်တေၵႂႃႇတၢႆယွၼ်ႉလူတ်ႉယွၼ်ႉၵႃးၼႆႉ ၽႂ်ဢမ်ႇတၼ်းလၢတ်ႈၽႂ်ၶႃႈ ၸိူင်ႉၼႆ။ မိူဝ်ႈႁဝ်းၶႃႈတိုၵ်ႉမီးသၢႆၸႂ်ၼႆႉ ႁဝ်းၶႃႈမေႃသဵင်ႈ မေႃသေလၢႆၶၢဝ်းယၢမ်းၶႃႈလႄႈ။ ၶၢဝ်းယၢမ်းၼႆႉ မီးၵႃႈမီးၶၼ်ၼေႃႈ ၼႃႇ ၵူၼ်းၵူႈၵေႃႉၼႆႉ ၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈၵေႃႈ ၶေႃႈဝႆႉတၢၼ်ႈၶႆႈဝႆႉတႃႇသေႇၶႃႈၼႃႇ။ ၶၢဝ်းယၢမ်းမီးၵႃႈမီးၶၼ် ၶၢဝ်းယၢမ်းမီးၵႃႈမီးၶၼ်ၶႃႈဝႃႈ။ ၸွင်ႇႁဝ်းၶႃႈသမ်ႉဝႆႉၵႃႈၶၼ်ၶၢဝ်းယၢမ်းၶႃႈလႃႇ။ ႁဝ်းၼႆႉတေပဵၼ်ပေႃႈႁၢင်ႉမႃး ယွၼ်ႉၼႆၵေႃႈ ပဵၼ်ပေႃႈႁၢင်ႉႁိုင်မႃးၵေႃႈ တေပဵၼ်ပေႃႈႁၢင်ႉၵေႇၵႂႃႇ။ ႁဝ်းပဵၼ်မၢဝ်ႇမႃးႁိုင်ၼႃႇၼႃႇ ယွၼ်ႉၼႆၵေႃႈ တေပဵၼ်မၢဝ်ႇၵေႇၵႂႃႇ။ ႁဝ်းပဵၼ်သၢဝ်မႃးႁိုင်ၼႆၵေႃႈ တေပဵၼ်သၢဝ်ၵေႇၵႂႃႇ။ ႁဝ်းပဵၼ်မေးႁိူၼ်းႁိုင်မႃးၼႆၵေႃႈ တေပဵၼ်မေးႁိူၼ်းၵေႇၵႂႃႇ သိုပ်ႇဢဝ်သိုပ်ႇမၼ်းၵႂႃႇ။ ယွၼ်ႉပိူဝ်ႈၼႆလႄႈ မိူဝ်ႈႁဝ်းၶႃႈ မီးမေးၵေႃႈယဝ်ႉ မီးမေးၵေႃႈယဝ်ႉ မီးၽူဝ်ၵေႃႈယဝ်ႉ မီးၽူဝ်ၵေႃႈယဝ်ႉ မိူဝ်ႈႁဝ်းၶႃႈတိုၵ်ႉမီးယူႇလႄႈ တိုဝ်ႉတၢင်းၶၢဝ်းယၢမ်းၼၼ်ႉ ႁဝ်းၶႃႈလီပူၵ်းပွင်မၼ်းလီလီၶႃႈ။ ႁဝ်းမီးမေးမႃးလႄႈ ႁဝ်းၶႃႈမေႃပူၵ်းပွင်ၼႃႈႁိူၼ်းၼႃႈယေးၵေႃႈ တိုၼ်းၸၢင်ႈလူႉၸၢင်ႈလႅဝ်ၶႃႈ။ မေးႁဝ်းၶႃႈႁဵတ်းလီယူႇလႄႈ ႁဝ်းဢမ်ႇႁဵတ်းလီၵေႃႈ မီးၵူၼ်းငိူဝ်ႈၵေႃႈလႆႈ တေမႃးၶၢမ်ႇႁဝ်းလႆႈ။ ၽူဝ်ႁဝ်းႁဵတ်းလီယူႇလႄႈ မေးႁဝ်းဢမ်ႇႁဵတ်းလီ မေးႁဝ်းၸႂ်ၵူတ်ႉၸႂ်ငေႃး ဝႃႈၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ်ၵေႃႈ ဢမ်ႇမီး ၽူဝ်ၵူၼ်းငိူဝ်ႈၵေႃႈလႆႈ တေမႃးၶၢမ်ႇႁဝ်းလႆႈၶႃႈ။ ၼႂ်းမိူင်းၵူၼ်းလူင်ၼႆႉ ၶႂ်ႈႁူႉၸႂ်ပိူၼ်ႈၵေႃႈ ၶိုၼ်းထၢမ်ၸႂ်ႁဝ်းၽွင်ႈ။ လွင်ႈတီႈသႄႉၵၼ်ၼႄၵၼ် ႁဵတ်းၵိၼ်ၸိၵ်းတွၵ်ႇၸွၵ်းၼိူဝ်ၵၼ် ၵမ်ႇသိုဝ်ႈယူႇၼေႃႈ မိူၼ်တေႃႇၼိူဝ်မႂ်း ၵမ်ႇသိုဝ်ႈယူႇတေႃႇၼိူဝ်ၵဝ်ၸိူဝ်းၼႆႉ။ ၵၢၼ်တီႈဢၼ်ယူႇၸွမ်းၵၼ်ငၢႆႈငၢႆႈလီလီၼႆႉ ၼႃႈႁိူၼ်းၼႃႈယေးၼႆႉ ပေႃးမၼ်းမီးလွင်ႈၽဵင်ႇပဵင်းၼႆႉ လွင်ႈၶႂ်ႈၽိတ်းၶႂ်ႈမေႃးၵၼ်ၼႆႉ မၼ်းမီးၶႃႈၼေႃႈ။ ႁႃးၽိတ်းၵၼ်ၼႃႇႁိုဝ် ႁႃးမေႃးၵၼ်ႁိုဝ် ႁၢမ်းၵၼ်ႁိုဝ် မိူဝ်ႈၼႆႉ မၼ်းမီးၶႃႈ။ တီႈဢၼ်ၽိတ်းၵၼ်မေႃးၵၼ်မႃးၼၼ်ႉ တၢင်းႁၼ်ထိုင်မိူၼ်ၵၼ်လႄႈ လွင်ႈလၢတ်ႈတၢင်းၸႃမိူၼ်ၵၼ်။ လွင်ႈဢၼ်ႁဝ်းၶႂ်ႈလၢတ်ႈလႄႈ ၶဝ်ၶႂ်ႈယိၼ်းၵေႃႈမိူၼ်ၵၼ်။ မၢင်ၵေႃႉၶႂ်ႈယိၼ်းသဵင်ၵႂၢမ်းမွၼ်းၵႂၢမ်းႁၵ်ႉဢိူဝ်ႈ ၶမ်းဢိူဝ်ႈ သူဢိူဝ်ႈ ႁဝ်းဢိူဝ်ႈ ၼႆၶႃႈၼေႃႈ။ မၢင်ၵေႃႉၼႆႉ ၶႂ်ႈယိၼ်းၸိူင်ႉၼႆၶႃႈ။ ပေႃးလၢတ်ႈၵႂႃႇဝႃႈ ဢီႈၼၼ်ႉဢီႈၼႆႉ ဢဝ်ၼၼ်ႉမႃးလႄႈ ၵဝ်လူဝ်ႇဢၼ်ၼႆႉ မႂ်းလူဝ်ႇဢၼ်ၼႆႉၼႆလႄႈ ၵႂၢမ်းၸိူဝ်းၼႆႉ မၼ်းၵျိူၵ်ႈၶႃႈၼႃႇ မၢင်ၵေႃႉ ၸႂ်ႈၶႃႈ။ ၵူၼ်းၵေႃႉဢၼ်ဢမ်ႇၵျိူၵ်ႈ ၵႂၢမ်းလီမႃးၼႆၵေႃႈ တေဢမ်ႇမီးၽႂ်ၶႃႈၼေႃႈ။ ၵႂၢမ်းလီဢၼ်ဝႃႈၼၼ်ႉ သင်ၸိူဝ်ႉဝႃႈ လႆႈယိၼ်းယူႇတႃႇသေႇသေလႄႈ ၼႂ်းၸႂ်မၼ်းသမ်ႉဢမ်ႇလီသမ်ႉ ၸွင်ႇယူႇၸွမ်းၵၼ်ယၢပ်ႇၶႃႈ၊ ယူႇၸွမ်းၵၼ်ယၢပ်ႇၶႃႈ။ ႁွင်ႉၵၼ်ဝႃႈသူဝႃႈႁဝ်းဝႃႈႁၵ်ႉဢိူဝ်ႈပႅင်းဢိူဝ်ႈၶမ်းမိူဝ်ႈၼႆႉလႃႇသေၵေႃႈဝႃႈ ၵူၺ်းၵႃႈၼမ်ႉၸႂ်မၼ်းသမ်ႉႁဵတ်းၵႂႃႇၵႃႈဝႃႈၵႃႈပဵၼ်ၵႂႃႇၵူႈလွင်ႈၵူႈလၢႆး။ ပေႃးပဵၼ်ပေႃႈႁိူၼ်းၵေႃႈႁဵတ်း မၢင်ပွၵ်ႈမၢင်လႂ် ပေႃးဢမ်ႇလႆႈယူႇၸွမ်းမေး ႁဵတ်းမိူၼ်ၼင်ႇပဵၼ်မၢဝ်ႇ။ မၢင်ပွၵ်ႈမၢင်လႂ် ပဵၼ်မေးႁိူၼ်း ပေႃးဢမ်ႇလႆႈယူႇတီႈႁိူၼ်းတီႈယေး ႁဵတ်းမိူၼ်သၢဝ်။ ၶေႃႈၵႂၢမ်းမႃးတီႈႁိူၼ်း မႃးလၢတ်ႈၸႃတေႃႇၵၼ်ဝႃႈ ၵႂၢမ်းသူၵႂၢမ်းႁဝ်းၼၼ်ႉၵေႃႈ မီးလွင်ႈသင်ၶႃႈ မီးလွင်ႈသင်ၶႃႈ ဢဝ်ပဵၼ်ၼၼ် ၸႃႉ။ မၢင်ၵေႃႉၼႆႉ ပၢၵ်ႇၼႃႈၽူဝ် ပၢၵ်ႇၼႃႈမေးၼႆႉ မေႃလၢတ်ႈမေႃၸႃတေႃႇၵၼ်ၼႃႇၶႃႈ။ မၢင်ၵေႃႉလၵ်ႉလွမ်ၵႂႃႇ မီးၸူႉမီးၸူဝ်း ၼမ်ၼႃႇၶႃႈ ၸိူဝ်းၼႆႉ။ တူၺ်းၼင်ႇၶဝ်လၢတ်ႈတေႃႇၵၼ်ၼၼ်ႉ မိူၼ်တေဢမ်ႇၽိတ်းၵၼ် မိူၼ်ၼင်ႇတေဢမ်ႇႁႃထႅင်ႈၵေႃႉမႂ်ႇၶႃႈ။ မၼ်းပဵၼ်ၸိူင်ႉၼႆ ၼမ်ၼႃႇၶႃႈ။ ၵႃႈပၢၼ်ၾဵတ်ႉပုၵ်ႉ သူဝ်ႇသျႄႇၼႆႉ ယိင်ႈၶႅၼ်းၼႃႇၶႃႈ ပေႃးဢမ်ႇမေႃၽၢင်ႉ။ ၵႂႃႇတူၺ်းႁၼ်ၼႂ်းတိၵ်ႉတွၵ်ႉ ၵႂႃႇႁၼ်တူၺ်းၼႂ်းၾဵတ်ႉပုၵ်ႉ ၵေႃႉလႂ်ၵေႃႈ ပဵၼ်ဢၼ်ႁၢင်ႈလီႁၢင်ႈလဝ်း ဢမ်ႇဝႃႈတၢင်းၶႅပ်းႁၢင်ႈ ဢမ်ႇဝႃႈတၢင်းၼႃႈတႃၶႃႈ။ ၵႃႈပၢၼ်ၵွင်ႈထၢႆႇမိူဝ်ႈလဵဝ်ၼႆႉ မၼ်းၸၼ်ၸႂ်ၼႃႇၶႃႈၼေႃႈ။ မၼ်းႁဵတ်းႁႂ်ႈပိူၼ်ႈၸၼ်ၸႂ် ႁဵတ်းႁႂ်ႈပိူၼ်ႈလီႁၵ်ႉႁဝ်း ၼမ်ၼႃႇၶႃႈ။ ပိူၼ်ႈၵေႃႈႁဵတ်းမႃးပဵၼ်ၸိူင်ႉႁိုဝ်ၼေႃႈ။ ၼႂ်းၶႅပ်းႁၢင်ႈတႄႉ ႁၢင်ႈလီပႄႇၸႂ် ၽိူဝ်ႇမႃးတူၺ်းတူဝ်တႄႉတႄႉ ပဵၼ်ထႅင်ႈမဵဝ်းၼၼ်ႉၶႃႈ။ ၵူၺ်းၵႃႈ ပေႃးမီးၼမ်ႉၸႂ်ပေႉၸႂ်လႆႈတႄႉ ၼႂ်းၶႅပ်းႁၢင်ႈမိူၼ်ႁိုဝ် တူဝ်တႄႉမိူၼ်ႁိုဝ်ၵေႃႈၵႄႈ မၼ်းတိုၼ်းပေႉၸႂ်ၶႃႈ။ ပေႃးပဵၼ်ၵူၼ်းႁၵ်ႉၸႅတ်ႈမၢင်တႄႉၶႃႈၼႃႇ မၼ်းၵေႃႈၶၢႆႉၶၢႆႉၼႂ်းၶႅပ်းႁၢင်ႈၼၼ်ႉၶႃႈလႄႈ။ ႁၢင်ႈလီတၢၼ်ႇၼႂ်းၶႅပ်းႁၢင်ႈသေတႃႉၼႆၵေႃႈ မၼ်းၶၢႆႉၵၼ် မၼ်းမိူၼ်ၵၼ်ယူႇၶႃႈၼေႃႈ။ ၼႂ်းတီႈဢၼ်ၵွင်ႈထၢႆႇ ပဵၼ်ၶႅပ်းႁၢင်ႈၵေႃႈလီ ပဵၼ်တူဝ်ငဝ်းတူင်ႉၵေႃႈလီ မၼ်းၼႄပၼ်ပုင်ႇၸၢမ်ႇႁၢင်ႈၽၢင် မၼ်းငၢႆးၵၼ် လႄႈပိူၼ်ႈ မၼ်းၸင်ႇမႃးပဵၼ်ၶႅပ်းႁၢင်ႈလႆႈၶႃႈ။ မၼ်းမိူၼ်ၵၼ်ယူႇ။ ၵူၺ်းၵႃႈ မၼ်းတေ ပေႃးပဵၼ်ၶႅပ်းႁၢင်ႈၼႆ မၼ်းတေႁၼ်ၼႃႈၼုမ်ႇ ၼႃႈႁၢင်ႈလီမႃးဢိတ်းၼိုင်ႈၵေႃႈ တေပဵၼ်လႆႈၼႃႇၼေႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ဢၼ်ဝႃႈႁၵ်ႉၸႅတ်ႈဝႃႈၼၼ်ႉ မၼ်းႁႃယၢပ်ႇၼႃႇ။ ဢၼ်ဝႃႈႁၵ်ႉသေလႄႈ ဢမ်ႇမိူၼ်ၸႂ်မႃးၵေႃႈ တေပႅတ်ႈဢိူဝ်ႈ မၼ်းတႄႉမီးၼမ်ၼႃႇ။ ၸႂ်ႈၶႃႈ။ ယွၼ်ႉၼႆလႄႈ ပေႃးမႃးတႅၵ်ႈၵၢၼ်ႁိူၼ်းၵၢၼ်ယေးၵေႃႈ ၶႃႈၵႆႉမႃးတႅၵ်ႈၵၢၼ်မိူင်းတႃႇသေႇၶႃႈၼေႃႈ။ မိူဝ်ႈၼႆႉတႄႉ ၶႃႈဢမ်ႇတႅၵ်ႈၵၢၼ်မိူင်းလႄႈ ပွႆႇဝႆႉၼၼ်ႉၵွၼ်ႇ။ ပေႃးတူၺ်း ၵူၼ်းႁဝ်းၶႃႈ မီးမေးယဝ်ႉလႄႈ သမ်ႉၶႂ်ႈႁႃမေးထႅင်ႈၼၼ်ႉ ပိူၼ်ႈႁွင်ႉဝႃႈႁိုဝ်ၶႃႈ၊ ပၢၵ်ႇဢမ်ႇပေႃးၵေႃႉဢမ်ႇသဵင်ႈၼႆၶႃႈ၊ ၵေႃႈမႅၼ်ႈၶႃႈၼေႃႈ။ ၵမ်းၼႆႉ ပေႃးထတ်းသၢင်ဝႃႈ ပိူၼ်ႈလၢတ်ႈလွင်ႈၸႃႉမႃးၶႃႈလူး၊ ပိူၼ်ႈသႄႉၼႄးမႃးလွင်ႈဢမ်ႇလီၶႃႈလူး၊ ပိူၼ်ႈတေဝႃႈ ၽူႈၸၢႆးဢမ်ႇပေႃး ဢဝ်ၼိုင်ႈဢမ်ႇပေႃးသွင် ဢဝ်သွင်ဢမ်ႇပေႃးသၢမ်ၼၼ်ႉၼႃႇ သီႇႁႃႈၵေႃႉပုၼ်ႉၼႃႇ။ ပေႃးပဵၼ်ၼၼ်ၼႆ ဢၼ်ပိူၼ်ႈတေဝႃႈလီၵေႃႈမီး ပိူၼ်ႈတေဝႃႈႁၢႆႉၵေႃႈမီးၶႃႈၼေႃႈ။ ၶႃႈႁၼ်ထိုင်ဝႃႈ ပိူၼ်ႈတေဝႃႈႁၢႆႉၵေႃႈ မၼ်းၼမ်ၶႃႈ။ ယွၼ်ႉၼႆလႄႈ ၽူႈယိင်းၵေႃႈ တေႃႈၼၼ် ၽူဝ်မၼ်းၵေႃႈမီးယူႇ ယင်းပႆႇပေႃးႁႃသွၵ်ႈထႅင်ႈ ၸိူင်ႉၼၼ်ၵေႃႈ ပိူၼ်ႈဝႃႈ ၽူႈယိင်းႁၢႆႉၼႃႇၶႃႈၼေႃႈ။ ဢဝ်ၽူဝ် ၺႃးၽူဝ်ႁၢႆႉၵေႃႈ ဢမ်ႇလီၶႃႈၼေႃႈ။ ၽူဝ်ႁၢႆႉၼႆႉ တေမီးလၢႆမဵဝ်းၼေႃႈ။ ၽူဝ်ႁၢႆႉ မၼ်းၵေႃႈ တေႃႇႁၢႆႉ လွင်းႁၢႆႉ ၵိၼ်လဝ်ႈႁၢႆႉ လဵၼ်ႈမေးယႃႈမေးယိင်းၼႆႉၵေႃႈ ပိူၼ်ႈဝႃႈ ၽူဝ်ႁၢႆႉၶႃႈ။ ၽူဝ်ႁၢႆႉၼၼ်ႉ တေပႆႇဝႃႈ မႃးပေႃႉမႃးႁႅမ်ၵၼ်ၼႃႇ။ ၵႂႃႇဢဝ်ၺႃးမေးႁၢႆႉၶႃႈလူး၊ မေးႁၢႆႉႁိုဝ် ပၢၵ်ႇၼႃႈၽူဝ်ပဵၼ်မဵဝ်း ပၢၵ်ႇၼႃႈပိူၼ်ႈပဵၼ်ထႅင်ႈမဵဝ်း။ ပေႃးဢမ်ႇမီးၽူဝ်မႃး ၵဝ်းဢဝ်ပိူၼ်ႈမႃးၼွၼ်းလူၺ်ႈ ၵဝ်းပိူၼ်ႈမႃးၼွၼ်းၸွမ်း ဢဝ်ပိူၼ်ႈမႃးႁွမ်းသွင် ဢဝ်ပိူၼ်ႈမႃးႁွမ်းသၢမ် တၢပ်ႈၵႃႈဝႃႈၵႃႈပဵၼ်ၼၼ်ႉၵေႃႈ ပိူၼ်ႈဝႃႈ ႁွင်ႉဝႃႈ ၽူႈယိင်းႁၢႆႉၼႆၶႃႈၼေႃႈ။ လၢႆးၽူႈယိင်းႁၢႆႉၵေႃႈ မၼ်းမီးယူႇလၢႆလၢႆးၶႃႈၼေႃႈ။ မၼ်းတေဝႃႈႁၢႆႉလႄႈ ၶွၼ်ႈႁမ်ႈၽူဝ်ၶႃႈၼေႃႈ။ ၽူႈယိင်းႁၢႆႉၼႆႉ မၼ်းတေဝႃႈႁမ်ႈၽူဝ်ၶႃႈၼေႃႈ၊ သမ်ႉပၼ်ပိူၼ်ႈမႃးတႅၼ်းၽူဝ်မၼ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ပီႈၼွင်ႉၶႃႈ ၵၢၼ်ၼႃႈႁိူၼ်းၼႃႈယေး ၵၢၼ်လုၵ်ႈၵၢၼ်မေးၼႆႉ လူဝ်ႇမီးလွင်ႈပွင်ႇၸႂ်ၵၼ် 100 ပႃႇသဵၼ်ႇတႃႇသေႇ။ ပေႃးဢမ်ႇမီးၽဵင်ႇပဵင်းၵၼ်တင်းသွင်ၽၢႆႇ 100 ပႃႇသဵၼ်ႇၼႆႉ မၼ်းၸၢင်ႈတႅၵ်ႇၸၢင်ႈယၢႆႈၵၼ် မၼ်းၵႆႉၽိတ်းၵႆႉမေႃးၵၼ်။ ဝႃႈပိူၼ်ႈပႃးႁဝ်းၶႃႈၼေႃႈ ၵူၼ်းၵိၼ်ဢၢႆၽိုၼ်းဢၢႆၾႆး မၢင်ပွၵ်ႈမၢင်လႂ် လၢတ်ႈၵႂၢမ်းၵႂႃႇ လူတ်ႈထူပ်းၵႂႃႇ တီႈဢၼ်ဢမ်ႇမႅၼ်ႈႁူၶဝ် ဢၼ်ဢမ်ႇမႅၼ်ႈၸႂ်ၶဝ်ၼၼ်ႉၵေႃႈ တေၼင်ႈၵူတ်ႉၼင်ႈငေႃး တေဢမ်ႇပေႃးၸႂ်ၼိူဝ်ႁဝ်းမႃးသေလႄႈ ၶႂ်ႈပဵၼ်ပေႃႈႁၢင်ႉမႄႈႁၢင်ႉၵေႃႈမီးၶႃႈၼေႃႈ။ ပဵၼ်သင် မၼ်းပဵၼ်သၽႃႇဝၵၢၼ်ၵူၼ်းၶႃႈၼေႃႈ။ လွင်ႈဢၼ်တၢင်းလၢတ်ႈတၢင်းၸႃ ဢၼ်လွင်ႈဝႃႈ ဢၼ်ၼႆႉၼၼ်ႉၼႆႉ မၼ်းပဵၼ် သွၼ်ႁႂ်ႈႁဝ်းၶႃႈမီးတၢင်းႁူႉ သွၼ်ႁႂ်ႈႁဝ်းၶႃႈမီးတၢင်းလႅတ်းၶႃႈ။ ယွၼ်ႉပိူဝ်ႈၼႆ ၽႂ်သမ်ႉဝႃႈ ဢၼ်ပႆႇလႆႈပႅတ်ႈၽူဝ် ဢၼ်ပႆႇလႆႈပႅတ်ႈမေးၼၼ်ႉ ၶတ်းၸႂ်ပူၵ်းပွင်ၼႃႈႁိူၼ်းၼႃႈယေး သိုပ်ႇႁႂ်ႈသိုပ်ႇမၼ်းၶႃႈလႃႈ။ ယႃႇပေဝႃႈ ပေႃးၵေႃႈမီးမေးၵဝ်ၵျေႃႇ ပေႃးမီးၽူဝ်ၵဝ်ၵျေႃႇၼႆ ယႃႇပေဝႃႈၶႃႈၼေႃႈ။ ဝႃႈၼၼ် ၵျေႃႇဢဝ်ယၢင်ႇၼႆပိုင်ႈ ၽႂ်မိူဝ်းမတ်ႉႁဝ်းဢဝ် ၽႂ်မိူဝ်းၵၼ်ႉႁဝ်းဢဝ် ၽႂ်မိူဝ်းၸၼ်ႁဝ်းဢဝ် မီးၸဝ်ႈလႂ်ၶုၼ်လႂ်မႃး ဢဝ်လၢပ်ႇဢဝ်လႅဝ်းသေ မႃးတဵၵ်းတဵင်ပဵၼ်လုၵ်ႈပဵၼ်မေး မီးယူႇၶႃႈ မီးၶႃႈၼႃႇ။ မီးၽူႈယိင်းၵေႃႉလႂ် မိူဝ်းၵၼ်ႉၸၼ်ႁေလႄႈ မိူဝ်းမႃးပဵၼ်ၽူဝ်ၵဝ်ၼႆႉ မီးၶႃႈလူး။ ပျေႃႇယႃႇၵၼ်သေလႄႈ ႁႃဢဝ် ဢမ်ႇၸႂ်ႈၶႃႈ။ မၢင်ၵေႃႉ ၵဝ်းၵၼ်ပဵၼ်ၸူႉပဵၼ်ၸူဝ်းၵၼ် ၶၢဝ်းတၢင်းပဵၼ် 2-3 4 ပီ ၵေႃႈဢဝ်ၵၼ် ဢမ်ႇၸႂ်ႈၶႃႈ။ ဢဝ်ၵၼ်မႃး လီဢမ်ႇလီၵေႃႈ မီးဝူတ်ႉထုၵ်ႇၶၢမ်ႇၼိူဝ်ၵၼ်ၵေႃႈ ၶၢမ်ႇၵၼ်လႆႈတီႈၶႃႈလႃႈ။ ၸၢင်ႈပဵၼ်ယၢင်ႇလႃႇ။ ၵမ်းၼႆႉ ႁဝ်းၶႃႈဢဝ်ၵၼ်မႃး မီးလုၵ်ႈမီးလၢင်းၼႆ ၽူဝ်ဢမ်ႇလီ မေးဢမ်ႇလီ ဢၼ်ႁဝ်းၶႃႈလူဝ်ႇၼႄးၵၼ်ၼၼ်ႉတႄႉ ဢမ်ႇလူဝ်ႇၼႄးလွင်ႈၽူဝ် မေးႁဝ်းၼၼ်ႉ။ ႁဝ်းလူဝ်ႇဝူၼ်ႉဝႃႈ လုၵ်ႈၵဝ်လၢင်းၵဝ်ၼႆ ပေႃးႁဝ်းၽိတ်းၵၼ်ၵႂႃႇ တႅၵ်ႇယၢႆႈၵၼ်ၵႂႃႇ တေမီးဢူႈ 10 ပေႃႈ 10 မႄႈ 10 ၼႆ။ ပေႃးၵူဝ်ပဵၼ်ၸိူင်ႉၼႆၵေႃႈ လူဝ်ႇငိူင်ႉဝႄႈတီႈဢၼ်ႁၼ်ၽိတ်းၼိူဝ်ၵၼ်လႄႈ လွင်ႈဢၼ်ဢမ်ႇၽဵင်ႇပဵင်းၼၼ်ႉၼႆ ႁႂ်ႈငိူင်ႉဝႄႈသိုပ်ႇသိုပ်ႇမၼ်းသေလႄႈ ႁႂ်ႈမေႃမီးၼမ်ႉၸႂ်ၽဵင်ႇပဵင်း ၼႂ်းၼႃႈႁိူၼ်းၼႃႈယေး တေမႃးပူၵ်းပွင်ၵၼ်ငၢႆႈငၢႆႈၶႃႈၼေႃႈ။ တေယူႇၸွမ်းၵၼ်ငၢႆႈငၢႆႈ ၶႂ်ႈသိုဝ်ႉသင် ၶႂ်ႈၵိၼ်သင် ၶႂ်ႈယူႇၸိူင်ႉႁိုဝ် ၶႂ်ႈၵိၼ်ၸိူင်ႉႁိုဝ် မၼ်းတေယူႇၸွမ်းၵၼ်ငၢႆႈငၢႆႈၶႃႈၼေႃႈ။ လွင်ႈပူၵ်းပွင် လွင်ႈၵၢၼ်လူႇၵၢၼ်တၢၼ်း ၵၢၼ်ၸွႆႈလိူဝ် ဢီႈသင်ယဝ်ႉၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ဢၼ်ၶႃႈတၢင်ႇလူင်းဝႆႉ ၼႂ်းၽဵတ်ႉၶၢဝ်ႇ တႆးသိုပ်ႇပဵၼ်တႆးၼၼ်ႉ မီးၶႃႈၼေႃႈ။ ဢၼ်တီႈဝႃႈ ပဵၼ်ၽူႈယိင်းၵေႃႉမႃးလၢတ်ႈၶႃႈၼေႃႈ ၼၢင်းယိင်းၶႃႈ။ မၢင်ၵေႃႉဝႃႈ မီးၽူဝ်ၼႆ ၵျေႃႇၼႃႇၼႆ ၽိူဝ်ႇဝႃႈပႅတ်ႈၽူဝ်ၵႂႃႇ သမ်ႉၶိုၼ်းႁႃလၵ်ႉ ပေႃးဢၼ်ႁၼ်ထုၵ်ႇတႃမႅၼ်ႈၸႂ်ၶဝ်ၼႆႉ ၶႂ်ႈလၵ်ႉၶႂ်ႈၵဝ်းပိူၼ်ႈၶႃႈၼေႃႈ လၵ်ႉႁၵ်ႉပိူၼ်ႈၼႆၶႃႈ။ ၵူၼ်းႁဝ်းၶႃႈၼႆႉ မၢင်ပွၵ်ႈမၢင်လႂ် ၵေႃႉဢၼ်ပိူၼ်ႈႁၵ်ႉႁဝ်းၼၼ်ႉ ႁဝ်းသမ်ႉႁၵ်ႉပိူၼ်ႈၼႆၶႃႈ။ ၵေႃႉဢၼ်ႁဝ်းႁၵ်ႉၼၼ်ႉ ပိူၼ်ႈသမ်ႉႁၵ်ႉႁဝ်းၼႆ။ ၵၢၼ်တီႈတေဢဝ်ၵၼ်ပဵၼ်ၽူဝ်ပဵၼ်မေးၼႆႉ သမ်ႉႁႃယၢပ်ႇထႅင်ႈၵမ်းၶႃႈ ၸႂ်ငၢႆႈငၢႆႈၶႃႈၼႃႇ။ ဢဝ်ပဵၼ်ၵူၼ်းမေႃလိူၵ်ႈမေႃႁႃၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇၸႂ်ႈဝႃႈၵူၼ်းလီၶႃႈ ဢမ်ႇၸႂ်ႈၵူၼ်းလီၶႃႈၼႃႇ ပဵၼ်ၵူၼ်းလီယူႇ ႁၢင်ႈလီယူႇၶႃႈ။ ၵူၺ်းၵႃႈ ပေႃးဝႃႈၶဝ်မႃးၵျိူၵ်ႈႁဝ်းၼႆ ၼႂ်းၸႂ်ပဵၼ်ႁိုဝ် ဢမ်ႇႁူႉ ဢမ်ႇပေႃးၶႂ်ႈၵျိူၵ်ႈၶဝ်ပႅတ်ႈၼႆၶႃႈၼႃႇ။ ၵမ်းၼႆႉ ၵေႃႉဢၼ် မၢင်ၵေႃႉမၢင်ၵူၼ်းၼႆႉ ဢမ်ႇပေႃးႁၢင်ႈလီၵၼ် ၵူၺ်းၼႃႇ သမ်ႉႁၢင်ႈၶႂ်ႈလၵ်ႉလွမ်ၵျိူၵ်ႈၶဝ်ဝႆႉ ၶႂ်ႈမႅၼ်ႈၸႂ်ၶဝ်ဝႆႉၼႆ သမ်ႉၶႂ်ႈၵႂႃႇလၢတ်ႈတေႃႇၶဝ်ၼႆ ၶဝ်သမ်ႉၵျိူၵ်ႈၶဝ်ၼႆ။ ဢမ်ႇဝႃႈၽူႈယိင်းၵူၼ်းၸၢႆး တွၼ်ႈတႃႇတေမီးၵူပ်ႉၵူႈ ၶႂ်ႈလႆႈမိူၼ်ၵၼ် လႆႈၸႂ်မိူၼ်ၵၼ် တၢင်းႁၼ်ထိုင်လႄႈ လွင်ႈၶႂ်ႈလႆႈၶႂ်ႈပဵၼ် လွင်ႈၶႂ်ႈယူႇၶႂ်ႈသဝ်း လွင်ႈၶႂ်ႈၵႂႃႇမႃးပႆ မိူၼ်ၵၼ်ၼၼ်ႉၼႆ မၼ်းႁႃယၢပ်ႇၼႃႇၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်တီႈဝႃႈ တႃႇတေပဵၼ်ၽူဝ်ပဵၼ်မေးၼႆႉ မၼ်းဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ ပေႃးဝႃႈ ဢၢၼ်းဢဝ်ပဵၼ်ၽူဝ်ပဵၼ်မေးဢၼ်လီလီ ဢမ်ႇႁူႉၶႃႈယဝ်ႉ ပေႃးဝႃႈဝူၼ်ႉဝႃႈ ဢဝ်တူၺ်း လီၵေႃႈၸူဝ်ႈၸႂ်လႄႈ ဢမ်ႇလီၸူဝ်ႈၼႆ မၼ်းၼႆႉတႄႉ ၵူၼ်းဝူၼ်ႉၸိူင်ႉၼႆတႄႉ မၼ်းတေပဵၼ်ပေႃႈႁၢင်ႉမႄႈႁၢင်ႉၼမ်ယူႇၶႃႈၼေႃႈ။ ပေႃးၵူၼ်းဝူၼ်ႉၸိူင်ႉၼၼ်ၼႆ မိူၼ်ၼင်ႇဝႃႈ ၼႂ်းၸႂ်မၼ်းတႅပ်းတတ်းဝႆႉဝႃႈ ၼႂ်းၸၢတ်ႈပၢၼ်ပဵၼ်ၵူၼ်းၼႆႉ မၼ်းဝူၼ်ႉတႃႇၶၢဝ်းယၢဝ်းၶႃႈ ဝူၼ်ႉတႃႇမိူဝ်ႈလႂ်မိူဝ်ႈၼၼ်ႉၵူၺ်း။ ၵူၼ်းဝူၼ်ႉၸိူင်ႉၼၼ်ၼၼ်ႉၼႆ တႃႇတေပူၵ်းပွင်ၼႃႈႁိူၼ်းၼႆႉၵေႃႈ ပဵၼ်လွင်ႈယၢပ်ႇ၊ တႃႇတေပူၵ်းပွင် ၸွႆႈထႅမ်ပေႃႈမႄႈ လႄႈ ပီႈၼွင်ႉၸိူဝ်ႉၶိူဝ်းမၼ်းၵေႃႈ တေပဵၼ်လွင်ႈယၢပ်ႇၶႃႈ။ ၵူၼ်းမဵဝ်းၼႆႉ မၼ်း တွၼ်ႈတႃႇၽွၼ်းလီသုၼ်ႇတူဝ်မၼ်း ယင်းဢမ်ႇၶႂ်ႈ ယင်းဢမ်ႇပႆႇဝူၼ်ႉတႄႉတႄႉၶႃႈၼႃႇ။ လီၵေႃႈဢဝ် ဢမ်ႇလီၵေႃႈပႅတ်ႈ ဝႃႈၼႆၶႃႈၼႃႇ။ ပဵၼ်ႁိုဝ်ၵေႃႈတၢမ်းတူၺ်းၼႆႉ ဢၼ်ႁဝ်းၶႃႈတေသဵင်ႈၶၢဝ်းယၢမ်းၸွမ်းမၼ်းၼၼ်ႉၼႆႉ ႁဝ်းဢမ်ႇဝူၼ်ႉ။ ၶၢဝ်းယၢမ်းၵူၼ်းႁဝ်းၶႃႈၼႆႉ မၼ်းမီးပၼ်ႁဝ်းတႃႇသေႇၶႃႈၼေႃႈ။ ၶၢဝ်းယၢမ်းမိူဝ်ႈၶႃႈပဵၼ်မၢဝ်ႇၼႆၵေႃႈ မၼ်းမီးပၼ်ႁဝ်းၶႃႈတေႃႇၸူဝ်ႈၶႃႈ။ မိူဝ်ႈပၢၼ်ပဵၼ်မၢဝ်ႇႁဝ်း ၼႃႈတႃပဵၼ်မဵဝ်း၊ မိူဝ်ႈပၢၼ်ႁဝ်းထဝ်ႈပဵၼ်ထႅင်ႈမဵဝ်း ၸႂ်ႈၶႃႈ။ ၸွင်ႇၶၢဝ်းယၢမ်းဢၼ်ဝႃႈႁၢင်ႈလီမၼ်း ၸွင်ႇမီးတႃႇသေႇၶႃႈ။ မီးတႃႇသေႇ။ ၵမ်းၼႆႉ လွင်ႈထဝ်ႈမၼ်းၵေႃႈ မၼ်းပၼ်မႃးတိၵ်းတိၵ်းၶႃႈ။ ၵူၼ်းႁဝ်းၶႃႈၼႆႉ ပေႃးၵိူတ်ႇႁိုင် လွင်ႈတၢင်းဢၼ်ဝႃႈ ပိူၼ်ႈႁၵ်ႉႁဝ်းဝႃႈၼၼ်ႉၼႆႉ ပိူၼ်ႈတေႁၵ်ႉလူၺ်ႈလွင်ႈၸိူင်ႉႁိုဝ်၊ ႁၵ်ႉလူၺ်ႈလွင်ႈႁၢင်ႈၽၢင်ဢႃႈ၊ ႁၵ်ႉလူၺ်ႈလွင်ႈတၢင်းႁဵတ်းဢႃႈ၊ ႁၵ်ႉလူၺ်ႈလွင်ႈ ယူႇပိူင်ၵိၼ်ၸဝ်ႈၵဝ်ႇ မေႃထိင်းသိမ်း ဢိင်ႇတေႇတေႇဢႃႈ မေႃထိင်းသိမ်းလွင်ႈ ၵၢၼ်ၵိၼ်ၵၢၼ်ယူႇႁႃႉၼႆ မၼ်းတေမီးလၢႆလွင်ႈလၢႆလၢႆးၶႃႈၼေႃႈ။ မၢင်ပွၵ်ႈမၢင်လႂ် မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈႁၼ်ၼႃႈတႃသေလႄႈ ႁၵ်ႉႁၢင်ႈၽၢင်ၼႃႈတႃဝႆႉၶႃႈၼႃႇ။ လွင်ႈဢၵျၢင်ႉတၢင်းၵိၼ်တၢင်းယၢမ်ႈၶဝ်ၼၼ်ႉ ၶဝ်ဢမ်ႇပႆႇလႆႈႁူႉၸွမ်းၼႃႇ။ ၽိူဝ်ႇမႃးႁူႉၸွမ်းဝႃႈ ဢၵျွင်းဝႃႈပဵၼ်ၶီႈလဝ်ႈ ဢၵျွင်းဝႃႈပဵၼ်ၶီႈယႃႈ ဢၵျွင်းဝႃႈပဵၼ်ၶီႈဝႃႈ ၶီႈသႄႉၶီႈၼႄး ဢၵျွင်းဝႃႈႁဵတ်းၵၢၼ်ၼႆႉ မေႃၸေး ႁႄႉၼႆၶႃႈၼႃႇ။ ပဵၼ်တီႈသႄႉတီႈၼႄးလၢႆၵေႃႈ မၼ်းလူဝ်ႇပႅတ်ႈၵၼ်ထႅင်ႈဢႃႈ။ မၼ်းပဵၼ်ၸိူင်ႉၼႆ။ ၵူၼ်းႁဝ်းၶႃႈၼႆႉ တွၼ်ႈတႃႇပိူၼ်ႈတေမႃးႁဝ်း မၢင်ပွၵ်ႈမၢင်လႂ် ပိူၼ်ႈၵေႃႈဢမ်ႇႁူႉၸွမ်းလွင်ႈႁဝ်း ႁဝ်းဢမ်ႇႁူႉၸွမ်းလွင်ႈပိူၼ်ႈၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မိူဝ်ႈဢုပ်ႇၵၼ် မိူဝ်ႈႁၵ်ႉၵၼ်ၼႆႉ ႁဝ်းၼႆႉပဵၼ်ၵူၼ်းၵိၼ်ၸွတ်ႇၵိၼ်ၸေး ၵိၼ်ယႃႈမႃႉယႃႈမဝ်း ပဵၼ်ၵူၼ်းၵဝ်းႁႅင်းမေးၼိုင်ႈမေးသွင်ဢၼ်ၼႆႉ ၽႂ်ဢမ်ႇၵႂႃႇလၢတ်ႈၼႄၽႂ်ၶႃႈၼႃႇ ၸိူဝ်းၼႆႉ။ ၼႂ်းမိူင်းၵူၼ်းလူင်ၼႆႉ ႁဝ်းဝႆႉသူၵေႃႉလဵဝ်ဝႆႉၼႆၼေႃႈ။ မိူဝ်ႈတိုၵ်ႉၶႂ်ႈလႆႈတႄႉ ပိူၼ်ႈဝႃႈ ပဵၼ်ၼၼ်ၵၼ်ၼေႃႈ။ ယွၼ်ႉၼႆ ပီႈၼွင်ႉၶႃႈ ၸိူဝ်းၶဝ်ႈမႃးထွမ်ႇမႃးယိၼ်းဝၼ်းမိူဝ်ႈၼႆႉ သင်ဝႃႈ ႁၼ်လီၼႆၵေႃႈ ၵဵပ်းဢဝ် ၵႂႃႇၵူတ်းလၢႆႉၵူတ်းသျႄးၶႃႈၼေႃႈ။ သင်ဝႃႈဢမ်ႇႁၼ်လီ တႅမ်ႈသျႄးတႅမ်ႈၼႄမႃးၵေႃႈလႆႈၶႃႈ။ ႁဝ်းတွင်ႈတၵ်ႉၵၼ် ပၼ်တၢင်းထိုင်ၵၼ်။ ဢၼ်ၼႆႉ ဢမ်ႇလႆႈသျႄးၽႂ် ဢမ်ႇလႆႈၼႄၵေႃႈလႆႈ။ သင်ဝႃႈဢဝ်သႂ်ႇဢူၵ်းသႂ်ႇၸႂ်သေလႄႈ မီးတီႈပွင်ႇ မီးၵႂၢမ်းမၢႆ မီးလွင်ႈဢၼ်လီၼႆ ႁႂ်ႈပဵၼ်တႃႇၼၵုသူဝ်ႇႁဝ်းၶႃႈ ၵူႈၵေႃႉၵူႈၵူၼ်း ၸိူဝ်းဢၼ်ၶဝ်ႈမႃးထွမ်ႇမႃးယိၼ်းၶၢဝ်ႇၼႂ်းၾဵတ်ႉပုၵ်ႉ ယူႇလႂ်ၵေႃႈပဵၼ်တႆး တႆးသွင်မိူင်းၼႆႉၶႃႈၼေႃႈ။ ၶႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်း ၸွႆႈၵၼ်သၢင်ႈပိုၼ်းမႂ်ႇ တႃႇၶိုၼ်ႈယႂ်ႇဝၼ်းတၢင်းၼႃႈ။ ႁဝ်းၶႃႈၸွႆႈၵၼ် ၵၢၼ်ယူႇသၢင်ႈၵိၼ်သဝ်း ႁႂ်ႈပဵၼ်ၵူၼ်းလီ ၵၢၼ်လူႇၵၢၼ်တၢၼ်းၼၼ်ႉၵေႃႈ ႁဝ်းၶႃႈမေႃလူႇမေႃတၢၼ်း ဢၼ်လွင်ႈလီၶႃႈၼေႃႈ။ ၵၢၼ်ၸွႆႈထႅမ်ၼႆႉၵေႃႈ ႁႂ်ႈမေႃၸွႆႈထႅမ်ဢၼ်လွင်ႈလီၶႃႈၼေႃႈ။ ယႃႇပေၵႂႃႇၸွႆႈထႅမ်ဢၼ်ဢမ်ႇလီ၊ ယႃႇပေၵႂႃႇၸွႆႈထႅမ်ဢၼ်မိုတ်ႈၵၼ်လိူင်ႈ၊ ယႃႇပေၵႂႃႇၸွႆႈထႅမ်ဢၼ်တီႈဢမ်ႇပဵၼ်ၽွၼ်းလီတႃႇၵူၼ်းတင်းၼမ်ၼၼ်ႉ ယႃႇပေၵႂႃႇၸွႆႈထႅမ် ယႃႇပေပၼ်ႁႅင်း ယႃႇပေၵႂႃႇၵူတ်းလၢႆႉၵူတ်းသျႄးၶႃႈ။ ႁဝ်းၶႃႈလူဝ်ႇလႆႈၵူတ်းလၢႆႉၵူတ်းသျႄး ၸိူဝ်းဢၼ်ပဵၼ်ၽွၼ်းလီၼမ်ၼမ် ဢၼ်ပဵၼ်ၽွၼ်းလီ ၵူၼ်းတင်းၼမ်ႁၼ်လီ ဢၼ်ပဵၼ်ၽွၼ်းလီတွၼ်ႈတႃႇ ပိုတ်ႇႁူပိုတ်ႇတႃတင်းမူတ်းတင်းသဵင်ႈၼႆႉ ႁဝ်းၶႃႈလီၸွႆႈၵၼ်သျႄး လီၸွႆႈၵၼ် ပူၵ်းပွင် ပၼ်ႁႅင်းၼမ်ၼမ်ၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၼႆႉၵေႃႈ ၶႃႈယင်းလႆႈလူႇတၢၼ်းၵႂႃႇ လူႇတၢၼ်းမိူဝ်းတီႈ ၽြႃး တႃႇတေၵေႃႇသၢင်ႈၽြႃးလူင် တၢင်းမိူင်းမိတ်ႈၶႃႈၼေႃႈ။ ၼၼ်ႉၵေႃႈ လႆႈလူႇလႆႈတၢၼ်းမိူဝ်း ဢိတ်းဢီႈဢိတ်းဢွတ်းၶႃႈၼေႃႈ။ ၵႃႈၼင်ႇပွင်ပဵၼ်လႆႈၶႃႈ ငိုၼ်းၵူႈဝၢတ်ႇၵူႈပျႃး မီးၵႃႈမီးၶၼ်ၶႃႈ။ ပေႃးၵူၼ်းမႃးၸူးၵၼ်ၼမ်ၼမ်ၼႆ မၼ်းၸိုဝ်ႈလွင်ႈယၢပ်ႇၶႃႈၼေႃႈ။ ငိုၼ်းတႃႇတေမီး ႁူဝ်ပၢၵ်ႇလၢၼ်ႉ ႁူဝ်သိပ်းလၢၼ်ႉၼၼ်ႉၵေႃႈ ပေႃးၵူၼ်းတင်းၼမ်ၸွႆႈၵၼ်ၼႆ မၼ်းငၢႆႈၼႃႇၶႃႈ။ ၸွႆႈၵၼ်လူႇ ၸွႆႈၵၼ်တၢၼ်း ၸွႆႈဢီႈသင်ယဝ်ႉၶႃႈၼေႃႈ။ တွၼ်ႈတႃႇတေၸွႆႈထႅမ်ႁွင်ႈၵၢၼ်ဝၢႆးပိင်ႇၺႃႇၵေႃႈလႆႈသင် ၸိူဝ်းၼႆႉ မၼ်းယူႇတီႈႁႅင်းၵူၼ်းတင်းၼမ်လႄႈ ႁႅင်းငိုၼ်းမႃးၵူႈႁူးၵူႈတၢင်းၶႃႈၼေႃႈ။ ၼမ်ႉပၢင်ၼမ်ႉၶူင်း လႆလူင်းပဵၼ်ၼမ်ႉၵႄးမႄႈယႂ်ႇသေတႃႉၼႆၵေႃႈ မၼ်းၸိုဝ်ႈဝႃႈမၼ်းပဵၼ်မႃးႁင်းၵူၺ်းၶႃႈၼၼ်ႉ။ ယွၼ်ႉပိူဝ်ႈၼမ်ႉၵူႈႁွင်ႈၵူႈႁူၺ်ႈ လႆလူင်းမႃးၸူးၵၼ်လႄႈ ပဵၼ်ၼမ်ႉပၢင်ၼမ်ႉၶူင်းၶႃႈၼေႃႈ။ ပဵၼ်ၵႄးမႄႈၼမ်ႉယႂ်ႇ လိူဝ်ပိူၼ်ႈၼႂ်းမိူင်းတႆး ၼမ်ႉတူႈၼမ်ႉမၢဝ်းၼမ်ႉယၢင်ႇၶႃႈၼေႃႈ။ ၼမ်ႉၵႄးယႂ်ႇၵႄးလူင်ၸိူဝ်းၼၼ်ႉ ၼမ်ႉပၢၵ်ႇလၢႆႇၵေႃႈ မၼ်းၸိုဝ်ႈဝႃႈမၼ်းမီးမႃးႁင်းမၼ်းၵူၺ်းၶႃႈၼေႃႈ။ မၼ်းပဵၼ်ၼမ်ႉၵူႈႁွင်ႈၼမ်ႉၵူႈၵႄး လႆလူင်းမႃးၸူးၵၼ်လႄႈ မၼ်းပဵၼ်ၼမ်ႉပၢၵ်ႇလၢႆႇ မုင်ႈပေႃးဢမ်ႇသုတ်း မုင်ႈသမ်ႉပေႃးဢမ်ႇႁၼ်တီႈတိူၵ်ႈၼၼ်ႉၶႃႈၼေႃႈ။ ၼႂ်းၵၢၼ်တီႈႁဝ်းၶႃႈ ၸွႆႈထႅမ်ၵၼ် ပူၵ်းပွင်ၵၼ်ၼႆၵေႃႈ မိူၼ်မိူၼ်ၼႆၶႃႈၼေႃႈ။ ၵေႃႉၸွႆႈၵေႃႉ 40 50 50 60 70 ၵေႃႉ 200-300 ၵေႃႉ 100 200 ၸဵမ်ဝႃႈၼႆ ပေႃးၶႃႈၸွႆႈၵၼ် ႁူမ်ႈလူႇႁူမ်ႈတၢၼ်း ႁွႆးၵၼ် ႁူမ်ႈၵၼ်ပူၵ်းပွင် လွင်ႈပၢႆးပိင်ႇၺႃႇ လွင်ႈတႃႇတေၶိုၼ်ႈယႂ်ႇ ၵူႈလွင်ႈလွင်ႈ ဢၼ်ၸဝ်ႈၵဝ်ႇ ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈလူႇၶႂ်ႈတၢၼ်းၼၼ်ႉ မၼ်းမီးငိုၼ်းမႃး ဢၢၼ်ႇႁူဝ်ပၢၵ်ႇလၢၼ်ႉမၼ်း ဢၢၼ်ႇႁူဝ်ပၢၵ်ႇသႅၼ်မၼ်းလႆႈၶႃႈၼေႃႈ။ ပေႃးႁူမ်ႈၵၼ် ၵူၼ်းတင်းၼမ်တႄႉ မၼ်းပဵၼ်လွင်ႈငၢႆႈမႃးၸိူင်ႉၼႆၼႆၶႃႈဢေႃႈ။ တူၺ်းၼႃႈတူၺ်းတႃဢိူဝ်ႈၶႃႈလႄႈ ယႃႇဝႃႈႁၼ်ၼႃႈႁၼ်တႃၵၼ်ၼေႃႈ။ မႂ်ႇသုင်ၶႃႈ။